ၼေႃႈ။ မိူဝ်ႈၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ၵူၼ်းႁဝ်းမႄႈၵႄႇ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ တီႈမၢၵ်ႇတႅၵ်ႇ တီႈၸႄႈဝဵင်းၼမ်ႉၶမ်း ပဵၼ်လွင်ႈတၢင်းႁုၵ်ႉႁၢႆႉလူင် တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တႄႉတႄႉဝႃႈဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢွၵ်ႇမႃးလၢတ်ႈ တၢင်တႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈၸၢဝ်းၶိူဝ်းၶႃႈ ၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၶႃႈၼႃႈ။ ဢမ်ႇဝႃႈၸၢဝ်းၶိူဝ်းလႂ်ၶႃႈ ပေႃးပဵၼ်ၽၵ်းၵႃႈၵူၼ်းမိူင်းၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးလၢတ်ႈဝႃႈ ၸုမ်းဢၢႆႈမိူၵ်ႈ ဢၢႆႈတိူၵ်ႈ ဢၢႆႈတိုဝ်ႉ ဢၢႆႈတၼ် တီႈဢၼ်ဢဝ်မၢၵ်ႇလူင်မႃးပွႆႇသႂ်ႇတီႈၵူၼ်းမိူင်းယူႇလႄႈ ၵျွင်းဝုၼ်ၸဝ်ႈၼၼ်ႉ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁႂ်ႈမႂ်းလႆႈႁပ်ႉလွင်ႈတၢင်းတုၵ်ႉၶ တၢႆၵႂႃႇၸၢတ်ႈလႂ်ၵေႃႈ ယႃႇႁႂ်ႈလႆႈမႃးၵိူတ်ႇပဵၼ်ၵူၼ်းထႅင်ႈၼႆၶႃႈၼေႃႈ။ လွင်ႈတၢင်းဢၼ်ၸဵပ်းသႅပ်ႇ တီႈပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ တီႈဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ သူမႃးႁဵတ်းၸိူင်ႉၼႆ လႆႈၸႂ်ယူႇႁႃႉ၊ ပဵင်းပေႃးၸႂ်လီၼႃႇႁႃႉ။ ဢမ်ႇၼၼ် ၽူႈမိူၵ်ႈမႆႈ ဢၼ်လႆႈႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး လႆႈႁွင်ႉလႆႈႁႆႈ လႆႈလိူတ်ႇလႆႈမႆႈၼႆႉ မီးတၢင်းၵျေႃႇ မီးတၢင်းသိူဝ်းၸႂ်ၼႃႇႁႃႉၼႆ ၶႃႈႁဝ်းၶႂ်ႈထၢမ်။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၽူႈဢွၵ်ႇၶၢဝ်ႇၶဝ်ၸႃႉ ဢၼ်မီးပၢႆးပိၺ်ႇၺႃႇယႂ်ႇလႄႈ ႁူႉၵႂၢမ်းမၢၼ်ႈၸိူဝ်းၼၼ်ႉ လီလႆႈဢွၵ်ႇမႃးလၢတ်ႈၶႃႈဢေႃႈ၊ လီလႆႈဢွၵ်ႇမႃးလၢတ်ႈၽၢႆႇမၢၼ်ႈၸွမ်းၶႃႈ၊ ဢမ်ႇလူဝ်ႇၵဵပ်းဝႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းသမ်ႉ ႁူႉၵႂၢမ်းမၢၼ်ႈၼႆ ၸင်ႇလၢတ်ႈပႃးၼႆၶႃႈၼေႃႈ။ ယွၼ်းၼွမ်းၶႃႈႁဝ်းသမ်ႉ ပဵၼ်ၽၢႆႇတႆးမဵဝ်းလဵဝ်လႄႈ တႃႇၵူၼ်းၸၢင်ႈၸၢဝ်းၶိူဝ်းတေႁူႉၵေႃႈ တေၵမ်ႉဢေႇၼႆၶႃႈ။ ၸႃႉဢၼ်မီးပၢႆးပိၺ်ႇၺႃႇလႄႈ ႁူႉလိၵ်ႈလၢႆးပၢႆးပေႇ ၽၢႆႇမၢၼ်ႈႁိုဝ် ၽၢႆႇၶႄႇႁိုဝ်ၼႆ ဢွၵ်ႇမႃးလၢတ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ လွင်ႈတၢင်းၵၢၼ်ၶၢဝ်ႇၵၢၼ်ငၢဝ်းၼႆႉ ပဵၼ်လွင်ႈတႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ တၢင်းၼိုင်ႈ၊ တႃႇတေၸွႆႈထႅမ်ၵူၼ်းတင်းၼမ်ၵေႃႈ တၢင်းၼိုင်ႈၶႃႈ။ ဢမ်ႇၸႂ်ႈလွင်ႈသႂ်ႇႁၢႆႉပၢႆႉသီ။ ၵူၼ်းဢွၵ်ႇၶၢဝ်ႇၼႆႉ ဢမ်ႇလႆႈၵႂႃႇယိပ်းၵွင်ႈႁေ ပေႃႉႁႅမ်တၢႆၵူၼ်းသိုၵ်း၊ ဢမ်ႇလႆႈၵႂႃႇပေႃႉႁႅမ်တၢႆၸုမ်းၼိုင်ႈယဝ်ႉၸုမ်းၼိုင်ႈၼႆ။ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၽူႈဢွၵ်ႇၶၢဝ်ႇၶဝ်ၵူႈၵေႃႉ ႁႂ်ႈမီးၸႂ်မႅတ်ႉတႃႇၽဵင်ႇပဵင်းသေ ဢၢႆႈတီႈဝႃႈ ၵေႃႉလႂ်ႁဵတ်းၽိတ်းၵေႃႈ ၸုမ်းလႂ်ႁဵတ်းၽိတ်းၵေႃႈ ႁႂ်ႈတွၵ်ႇၸိုဝ်ႈမၼ်းၵမ်းသိုဝ်ႈၼႆၼၼ်ႉ ယႃႇပေၵူဝ်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢပ်ႈၶၢဝ်းယၢမ်း ပိူၼ်ႈႁိမ်ၵၼ်ဝၢၼ်ႈၵၼ်မိူင်း ပိူၼ်ႈႁိမ်ၵၼ်လွင်ႈၶိုၼ်ႈယႂ်ႇ။ ၵူၺ်းၵႃႈ တၢင်းမိူင်းႁဝ်းသမ်ႉ မိူၼ်ၸိူင်ႉၼင်ႇ ၵူၼ်းမိူင်းၶႄႇ မႃးႁိမ်မႃးမႄးဢဝ် မႃးဢထမ်ႇမတဵၵ်းတဵင် သိုဝ်ႉဢဝ်တီႈလိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ ႁဵတ်းႁႂ်ႈၵူၼ်းမိူင်းတႆး တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၸိူဝ်းၼႆႉ။ ၸုမ်းသိုၵ်းၼႂ်းမိူင်းတႆး မီးဝႆႉလၢႆမူႇလၢႆၸုမ်း ၵူၺ်းၵႃႈ ဢမ်ႇႁႄႉၵင်ႈသင်လႆႈ။ ၵူၺ်းၵႃႈ ဢၼ်ၶဝ်ႁဵတ်းၼၼ်ႉ ႁဵတ်းယိပ်းၵွင်ႈသေ ႁဵတ်းၵၢၼ်တႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵူၺ်းလႄႈ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်တႂ်ႈတႃယဝ်ႉ သွင်ၸႂ်ၶႃႈ။ မိူၼ်ၸိူင်ႉဝဵင်းမူႇၸေႊ သိုၵ်းတႆးႁဝ်းၶႃႈၵေႃႈမီး၊ သိုၵ်းမၢၼ်ႈၵေႃႈမီး၊ သိုၵ်းၶၢင်ၵေႃႈမီး ပွတ်းတွၼ်ႈၼၼ်ႉ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၵေႃႈမီး၊ သိုၵ်းလွႆ TNLA ၵေႃႈမီး၊ သိုၵ်းဝႃႉ UWSA သႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉသေ ၶႂ်ႈမႄးၼႃႈတီႈပႆထိုင် ၵႂႃႇထိုင်မူႇၸေႊ ၼမ်ႉၶမ်းၼၼ်ႉ ပီႈၼွင်ႉႁဝ်းၶဝ် ၸွင်ႇဝူၼ်ႉႁၼ်ထိုင်ၶႃႈႁိုဝ် လွင်ႈတၢင်းဢၼ်ဝႃႈ တေႁႃလွၵ်းလၢႆးယႃႉၵဝ်းသေ တႃႇတေမႄးၶႂၢၵ်ႈၼႃႈတီႈ ႁႂ်ႈဢုပ်ႉပိူင်ႇလႆႈထိုင်မူႇၸေႊ ၼမ်ႉၶမ်း ထုင်ႉမၢဝ်း ၸႃႉၵႂႃႇၸိူဝ်းၼႆႉ ဢၼ်ႁႂ်ႈဢွၵ်းလွၵ်းဢွၼ်ႇတီႈ သိုၵ်းၵူဝ်းၵၢင်ႉၶဝ်တေလႆႈယူႇၼႆႉၼႆ တေပဵၼ်သိုၵ်းဝႃႉ UWSA မၵ်းမၼ်ႈပၼ်ၵူၺ်းၼႆ။ ဢၼ်ၼႆႉ ပီႈၼွင်ႉၶဝ်ပႂ်ႉတူၺ်းၶႃႈ။ ပေႃးဢမ်ႇၸႂ်ႈ ဢၼ်တီႈမိူၼ်ၸိူင်ႉၼင်ႇ ၶၢဝ်ႇၸၢႆးဝၼ်းလၢတ်ႈဢွၵ်ႇမႃးၼႆႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၽႅၼ်ၵၢၼ်ၸိူဝ်းၼႆႉ မၼ်းမီးၶႄႇ မၢၼ်ႈ ဝႃႉ ၶဝ်သၢမ်ၸုမ်းၼႆႉ ႁူမ်ႈမိုဝ်းၵၼ်သေ ႁဵတ်းၵႂႃႇ တႃႇတေယႃႉႁႂ်ႈမိူင်းတႆးယွၵ်းယွႆး တႃႇတေႁဵတ်းႁႂ်ႈၵူၼ်းမိူင်းတုၵ်ႉၶလႄႈ ႁႃၵိၼ်ယၢပ်ႇ ၸႃႉၵႂႃႇၸိူဝ်းၼႆႉ။ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ၸႃႉလုၵ်ႈလၢင်းၵၢင်တဝ်ႈသူ ယူႇဝႆႉၼႂ်းသိုၵ်း ဢမ်ႇဝႃႈသိုၵ်းၸုမ်းလႂ် ပေႃးဢမ်ႇႁဵတ်းပၼ် ႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းသိုၵ်း ဢၼ်လႆႈၵႂႃႇႁၢပ်ႇထၢမ်းၵၢၼ်သိုၵ်းၼၼ်ႉၼႆၸိုင် ဢမ်ႇလူဝ်ႇၵႂႃႇယဝ်ႉၶႃႈ။ ဢွၼ်ၵၼ်လၵ်ႉပၢႆႈ ဢမ်ႇယူႇလႆႈၼႂ်းၼႃႈတီႈၼၼ်ႉၵေႃႈ ႁဝ်းလၵ်ႉပၢႆႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်းလၵ်ႉပၢႆႈၵေႃႈ ၵူၼ်းတၢင်ႇၸၢဝ်းၶိူဝ်း တိုၼ်းတေမႃးယူႇ။ ပေႃးၵူၼ်းတၢင်ႇၸၢဝ်းၶိူဝ်းတေမႃးယူႇၵေႃႈ ၶဝ်ဢမ်ႇႁတ်းပေႉၵိၼ်။ ဝူတ်ႉဢၼ်ၼၼ်ႉ တေလူင်းတီႈၼႂ်းႁူဝ်မုၵ်ႉၸုမ်း ဢၼ်ဢၢႆႈမိူၵ်ႈတေႃႇၵူၼ်းမိူင်းၼၼ်ႉၶႃႈၼႃႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၵၢၼ်ဢၼ်တီႈႁဝ်းၶႃႈ လူဝ်ႇလႆႈဢွၵ်ႇမႃးလၢတ်ႈ ၸွႆႈထႅမ်ၵၼ်ယဝ်ႉၶႃႈ။ ပေႃးႁဝ်းၶႃႈတေပႂ်ႉၸုမ်းယိပ်းၵွင်ႈၵၢင်ႇႁေ ဢမ်ႇႁဵတ်းသင် ဢမ်ႇလၢတ်ႈသင် ပေႃးၼႆၸိုင် ႁဝ်းၶႃႈတေထုၵ်ႇလွင်ႈတၢင်းဢၼ်ပိူၼ်ႈၶီႈၼဵၵ်းတဵၵ်းတဵင် မိပ်ႇငႅၼ်းႁၢဝ်ႈႁႅင်း ၵႂႃႇတၢင်းၼႃႈၼႆႉထႅင်ႈ ၼႃႇသေဢၼ်ပူၼ်ႉမႃးၼၼ်ႉထႅင်ႈၵွၼ်ႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းဢၼ်တီႈယူႇၼႂ်းၸႄႈဝဵင်းၼမ်ႉၶမ်းၼၼ်ႉ ၸႄႈဝဵင်းမူႇၸေႊၼၼ်ႉ ၶဝ်ႁဵတ်းသင်ၽိတ်းၶႃႈ ဢဝ်မၢၵ်ႇၵႂႃႇပွႆႇၼၼ်ႉ ၶဝ်ႁဵတ်းသင်ၽိတ်းၶႃႈ ၵျွင်းမုၼ်ၸဝ်ႈၼၼ်ႉ ဢဝ်မၢၵ်ႇၵႂႃႇပွႆႇသႂ်ႇ ႁဵတ်းၸိူင်ႉၼၼ် ႁိူၼ်းၵူၼ်း လႆႈလူႉ လႆႈမၢတ်ႇၸဵပ်း လႆႈတၢႆၵႂႃႇၼၼ်ႉ ၵူၼ်းမိူင်းၵႂႃႇႁဵတ်းသင်ပၼ်သူ။ ယဝ်ႉၵေႃႈ ဢၼ်ဢဝ်မၢၵ်ႇမႃးပွႆႇၼႆႉ လွင်ႈတၢင်းမၼ်းမီးၸိူင်ႉႁိုဝ်။ ပေႃးသူဢၢၼ်းတိုၵ်းသိုၵ်း ၵႂႃႇပွႆႇတီႈၼႂ်းၵႄႈသိုၵ်းလႄႈ ဢမ်ႇလူဝ်ႇလီ ဢမ်ႇထုၵ်ႇလီလႆႈပွႆႇၼႂ်းၵႄႈၵူၼ်းမိူင်းၸိူင်ႉၼႆ။ ၵူၼ်းမိူင်းဢမ်ႇလႆႈႁဵတ်းသင်ႁူႉၶၢႆႉတေႃႇသူ။ ၸုမ်းလႂ်မႃးၵေႃႈ ၵူၼ်းမိူင်းတိုၼ်းႁပ်ႉၶၢမ်ႇ၊ ၸုမ်းလႂ်မႃးၵေႃႈ ၵူၼ်းမိူင်းတိုၼ်းၵမ်ႉထႅမ် ဢၼ်ၼႆႉၶႃႈ။ ၵမ်းၼႆႉ သူသမ်ႉမႃးႁဵတ်းလွင်ႈတၢင်းဢၼ်မိူၵ်ႈမႆႈ ႁဵတ်းလႆႈတေႃႇၵူၼ်းမိူင်းႁဝ်းၸိူင်ႉၼႆၼႆႉ ထုၵ်ႇလီပဵၼ်ယူႇၶႃႈႁႃႉ။ ၵူၼ်းမိူင်းၼၼ်ႉ ဢမ်ႇဝႃႈ ၵူၼ်းၸၢဝ်းၶိူဝ်းလႂ် မၼ်းၵေႃႈမီးႁူဝ်ၸႂ်ၶႃႈဢေႃႈ၊ မၼ်းၵေႃႈမီးတၢင်းၸဵပ်းၵႅၼ်ႇၶႃႈဢေႃႈ ၼႃႈ။ ဢၼ်တီႈသဵင်ႁွင်ႉသဵင်ႁႆႈ ဢၼ်လႆႈလိူတ်ႇလႆႈမႆႈၼၼ်ႉ ၸွင်ႇမႂ်း ၵေႃႉဢၼ်ႁဵတ်းၼၼ်ႉၶႃႈၼေႃႈ ၶႃႈဝႃႈ ၸွင်ႇတႃမႂ်းလႆႈမိုၼ်းတူၺ်းၶႃႈၼႄႇ၊ ၸွင်ႇတႃမႂ်းမီးမွၼ်းၶႃႈၼႄႇ ၶႃႈၶႂ်ႈထၢမ်ၸိူင်ႉၼႆၶႃႈၼႃႈ။ ဝႃႈလႃႈၵေႃႈ တၢင်းၵျေႃႇမႂ်းၼၼ်ႉ လႆႈႁၼ်ဢၼ်ပိူၼ်ႈႁွင်ႉပိူၼ်ႈႁႆႈ ပိူၼ်ႈလိူတ်ႇပိူၼ်ႈမႆႈၼၼ်ႉ ပဵၼ်တၢင်းၵျေႃႇမႂ်းယဝ်ႉႁႃႉ။ ဢၢႆႈဢွၵ်းတိုၼ်ႈ ဢၢႆႈမီဢွၵ်း ၶႃႈတေလႃႇၸိူင်ႉၼႆဢေႃႈ ၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆ ၽႂ်ၽိတ်းၸႂ်ၵေႃႈ ႁႂ်ႈမၼ်းႁပ်ႉၵႂႃႇၶႃႈ။ ဢၼ်ၼႆႉ ၵဝ်ၶႃႈဢမ်ႇလႆႈတွၵ်ႇသိုဝ်ႈၸုမ်းမၼ်းလူး။ ၵဝ်လၢတ်ႈ ၵဝ်ၶႃႈလႃႇၸုမ်းဢၢႆႈမိူၵ်ႈ ဢၢႆႈငိူဝ်ႈငႃႉ ဢၢႆႈမီဢွၵ်းဢေႃႈ ဢဝ်မၢၵ်ႇၵႂႃႇပွႆႇသႂ်ႇတီႈၼႂ်းၵႄႈၵူၼ်းၼမ် တီႈဢၼ်ၵူၼ်းဢမ်ႇမီးတၢင်းၽိတ်းသင်ၼႆႉ လီလႆႈႁဵတ်းယူႇႁႃႉ။ ၶႂ်ႈတိုၵ်းမၢၼ်ႈၵေႃႈတိုၵ်းလႄႈ၊ ၶႂ်ႈတိုၵ်းသိုၵ်းတႆးၵေႃႈတိုၵ်းလႄႈ၊ ၶႂ်ႈတိုၵ်းသိုၵ်းၵူဝ်းၵၢင်ႉၵေႃႈတိုၵ်းသိုၵ်းလႄႈ၊ ၶႂ်ႈတိုၵ်းသိုၵ်းလွႆၵေႃႈတိုၵ်းသိုၵ်းလွႆလႄႈ၊ ၵႂႃႇပွႆႇႁဵတ်းသင် တီႈၵူၼ်းမိူင်းယူႇသဝ်းၼၼ်ႉ။ ဢၼ်ၼႆႉၶႃႈ ႁဝ်းၶႃႈၵူၼ်းမိူင်းၼၼ်ႉ တေၵႂႃႇယူႇတီႈလႂ် ၵွပ်ႈပိူဝ်ႈဝႃႈ သဝ်ႁိူၼ်းႁဝ်းၽင်လူင်းလိၼ်တီႈၼၼ်ႈ တေမိူဝ်ႈပၢၼ်မူႇ ပၢၼ်ပူႇပၢၼ်မွၼ်ႇႁဝ်းၶႃႈလူး ႁမ်ႉတေလႆႈၵႂႃႇယူႇၵႃႈလႂ်ၶႃႈ။ ဢၼ်ဢဝ်မၢၵ်ႇမႃးပွႆႇသႂ်ႇၼၼ်ႉ မၢၵ်ႇသူၼၼ်ႉ ဢဝ်မႃးတီႈလႂ်ၶႃႈ။ ဢၼ်ၼႆႉၶႃႈဢေႃႈ လီလႆႈသဵၼ်ႈၸႃး လီလႆႈထတ်းသၢင်။ ၵူၼ်းသူင်ႇၶၢဝ်ႇႁဝ်းၶႃႈၵေႃႈ လီလႆႈၶတ်းၸႂ်ဢဝ်ၶၢဝ်ႇသေ သူင်ႇပၼ်ၽူႈႁတ်းႁၢၼ် ၵေႃႉဢၼ်ႁတ်းလၢတ်ႈၶၢဝ်ႇ။ ၵူၺ်းၵႃႈ ၵူၼ်းမၢင်ၵေႃႉ ဢၼ်တီႈသူၸဝ်ႈသူင်ႇၶၢဝ်ႇလၢတ်ႈပႃးၸိုဝ်ႈၼၼ်ႉ ယႃႇပေသူင်ႇပၼ်လႃးလႃးၶႃႈ။ ပေႃးဝႃႈသူၸဝ်ႈသူင်ႇပၼ်ယဝ်ႉ ပေႃးၼႆၸိုင် ဢၼ်ၼၼ်ႉယဝ်ႉ တၢင်းလိူတ်ႇမႆႈတေထိုင်သူၵမ်းလဵဝ်ၶႃႈ။ ယႃႇပေၶႂ်ႈလႆႈၼႃႈ။ ပေႃးဝႃႈသူတိုၵ်ႉယူႇၼႂ်းမိူင်းႁဝ်းယူႇ ပေႃးၼႆၸိုင် ဢမ်ႇလွတ်ႈၽေးၶႃႈ။ ၵူၼ်းၵေႃႉဢၼ်သူင်ႇၶၢဝ်ႇၼၼ်ႉ ပဵၼ်ၽူႈႁတ်းႁၢၼ် ပဵၼ်ၽူႈၵတ်ႉၶႅၼ်ႇလူင် ၼႂ်းမိူင်းတႆးႁဝ်းၶႃႈ၊ ဢမ်ႇၸႂ်ႈၵူၼ်းယၢမ်ႈမႄးၶႃႈ။ ၶဝ်ၸိူဝ်းၼႆႉ ဢမ်ႇမီးၸိုဝ်ႈသဵင်သေတႃႉ ၵူၺ်းၵႃႈ ပေႃးဝၼ်းၼိုင်ႈမႃး မိူင်းၵတ်းယဵၼ်ယဝ်ႉၼႆ ၸိုဝ်ႈသဵင်ဢၼ်လိုဝ်းလင်လူင်ၶဝ်ၼၼ်ႉ တိုၼ်းတေဢွၵ်ႇမႃးဢမ်ႇႁၢင်ႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၽၢၵ်ႇတီႈမူႇၸေႊ ဝဵင်းမူႇၸေႊၼႆႉ ဝႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉ လွင်ႈတၢင်းမၼ်းပဵၼ်မႃးၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၼႂ်းၼႃႈတီႈ သိုၵ်းလွႆ TNLA ၵုမ်းၵမ်ၶႃႈၼေႃႈ။ ဢၼ်ၼႆႉတေပဵၼ်ၶဝ်ႁဵတ်းတႅၵ်ႇၵူၺ်းႁိုဝ် ဢမ်ႇၼၼ်ၵေႃႈ တေမီးၸုမ်းသိုၵ်း ဢၼ်တီႈဢမ်ႇမႅၼ်ႈၵၼ်ၼၼ်ႉ တေမီးၸုမ်းသိုၵ်းၵူဝ်းၵၢင်ႉ MNDAA လႄႈ သိုၵ်းမၢၼ်ႈၼႃႈၵမ်ႇ တႃႇတေၵႂၢတ်ႇလၢင်ႉၽဵဝ်ႈမွႆႈၸုမ်းလွႆ TNLA ၼၼ်ႉ မီးယူႇသၢမ်ၸုမ်းၶႃႈ။ ၼိုင်ႈ ၸုမ်းဝႃႉ UWSA၊ သွင် ၸုမ်းၵူဝ်းၵၢင်ႉ MNDAA၊ သၢမ် ၸုမ်းမၢၼ်ႈၼႃႈၵမ်ႇ။ ဢၼ်ၼႆႉ ပိူၼ်ႈဢဝ်လွၵ်းလၢႆးတႃႇတေ ဝိပ်ႇငႅၼ်းႁႂ်ႈသိုၵ်းလွႆထွႆႁႂ်ႈမၼ်းလႆႈဝႆးဝႆးၼႆ။ ဢၼ်ၼႆႉပဵၼ်ၼႂ်းၽႅၼ်ၵၢၼ်သၢမ်ၸုမ်းၼႆႉႁိုဝ်ၼႆ ႁဝ်းၶႃႈဢမ်ႇႁူႉၶႃႈ။ ၵူၺ်းၵႃႈဝႃႈ ထတ်းသၢင်ဝႆႉတူၺ်းၵူၺ်းၵွၼ်ႇ၊ ဢမ်ႇၸႂ်ႈဝႃႈ ဢမ်ႇႁူႉဢမ်ႇႁၼ် တေပၼ်ႁႂ်ႈမၼ်းပူၼ်ႉၵႂႃႇၼၼ်ႉတႄႉ တေဢမ်ႇပဵၼ်လႆႈ။ ၵွပ်ႈပိူဝ်ႈဝႃႈ ဢမ်ႇပဵၼ်လႆႈၸိူင်ႉႁိုဝ်ၶႃႈလႃႇ၊ ၵွပ်ႈပိူဝ်ႈဝႃႈ ၵၢၼ်မိူင်းၵၢၼ်သိုၵ်း ပၢႆးတိုၵ်းၵူၼ်းမိူင်းၼၼ်ႉ ယူႇတီႈၵူၼ်းသူင်ႇၶၢဝ်ႇလႄႈ ၽူႈႁတ်းႁၢၼ် ဢၼ်ဢဝ်ၶၢဝ်ႇၼၼ်ႉၶဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈ လီလႆႈၸွႆႈၵမ်ႉထႅမ်ၵၼ်။ ၼိုင်ႈ ႁဝ်းၵေႃႈမီးသိုၵ်း၊ သွင် ၵူၼ်းမိူင်းႁဝ်းၶႃႈၵေႃႈ ၵမ်ႉထႅမ်၊ သၢမ် ၵူၼ်းဢွၵ်ႇၶၢဝ်ႇၵေႃႈ လီလႆႈဢွၵ်ႇၶၢဝ်ႇၵၼ် ပဵၼ်ၵၢင်ၼၼ်ႉ ၶၼ်ၶၼ်ၽႂ်းၽႂ်း။ ၸႃႉၼႆႉ ႁဝ်းၶႃႈမႃးႁူမ်ႈၵၼ်သေႁဵတ်းၵႂႃႇ။ ၵူၺ်းၵႃႈ ပေႃးမိူၼ်ၸိူင်ႉၼင်ႇၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁဵတ်းယူႇၼႂ်းဝၼ်းမိူဝ်ႈၼႆႉတႄႉ ၶႃႈႁဝ်းၵေႃႈ ဢမ်ႇပဵင်းပေႃး လႄႈ ဢမ်ႇၵျေႇၼပ်ႉႁၢၼ်ႉၸႂ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႃႈၶိုၼ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ် ၼႂ်းမိူင်းတႆးပွတ်းႁွင်ႇၼႆႉၵေႃႈ ယုမ်ႉလႆႈဢိတ်းၼိုင်ႈၶႃႈၼေႃႈ။ ယုမ်ႉလႆႈၸိူင်ႉႁိုဝ်လႃႇၼႆ သိူဝ်ႈၶူဝ်းတႄႉ ပဵၼ်သိူဝ်ႈၶူဝ်းသိုၵ်း SSPP။ ၵူၺ်းၵႃႈ လွၵ်းလၢႆးပိူင်ပဵၼ် ဢၼ်တီႈတႃၶႃႈႁဝ်းတူၺ်းတႄႉ ၶႂ်ႈမိူၼ်ၶႃႈၼေႃႈ။ ဢၼ်ၼႆႉ ၶႃႈဢမ်ႇလၢတ်ႈၸိုဝ်ႈ ဢမ်ႇလၢတ်ႈၶႃႈၼႃႇ ဝႃႈၶႂ်ႈမိူၼ်ၼႆၵူၺ်းၶႃႈ။ ယူႇတီႈပီႈၼွင်ႉၶဝ် ဝူၼ်ႉတူၺ်းၵူၺ်း ဝူၼ်ႉတူၺ်းလႄႈ ထတ်းႁၼ် ဢၼ်မၢၼ်ႇမႅၼ်ႈႁိုဝ် ဢၼ်ၸိုဝ်ႈသႂ်ႁိုဝ်ၼႆၼၼ်ႉ ၶႃႈႁဝ်းၵေႃႈ ၸၢင်ႈဝႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈ ပွတ်းၵၢင်ထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းလၢႆးၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းလၢႆးၶႃႈၶႃႈ။ ၸႄႈဝဵင်းလၢႆးၶႃႈ။ ဢၼ်ၼႆႉၵေႃႈ ၵူဝ်ပီႈၸၢႆးဝၼ်းႁဝ်းၶႃႈ ဢွၵ်ႇၶၢဝ်ႇပၼ်ဢိတ်းၼိုင်ႈၶႃႈ။ လၢႆးၶႃႈၼႆႉ ၽႂ်ၵေႃႈဢမ်ႇႁတ်းလၢတ်ႈ ႁတ်းတၢင်ႇမၼ်း ႁတ်းတၢင်ႇမၢၼ်ႈ ယွၼ်းသိုၵ်းဝႃႈ 1 လိူၼ်ႁႃႈၵေႃႉ ငိုၼ်းၼႆႉ ၵူၼ်းလူင်ၸႄႈဝဵင်းလၢႆးၶႃႈ ၵေႃႉၼိုင်ႈ လုင်းၸေးလေးဢွင်ႇလႃႉ၊ ၵေႃႉထီႉသွင်ပဵၼ် လုင်းထုၼ်းဢူး ပွၵ်ႉ 2၊ လုင်းထုၼ်းဢူး ပွၵ်ႉ 2 ဝဵင်းလၢႆးၶႃႈ။ မၢၼ်ႈယွၼ်း 1 လိူၼ်ႁႃႈၵေႃႉၼႆ ၵူၼ်းယူႇၼႂ်းမိူင်းလၢႆးၶႃႈ လႆႈၵပ်းၵိၼ်းၵိၼ်ၸႂ် လႆႈၵဵပ်းၵၼ်ပၼ် ၼိုင်ႈပွၵ်ႉ 12 သႅၼ် 32 ယွၼ်းၼွမ်းၶႃႈ လိၵ်ႈတႆးပၢၼ်ၵဝ်ႇ ၶႃႈႁဝ်းသမ်ႉပေႃးၵျၢင်ႉၼႆၶႃႈၼေႃႈ ယွၼ်းၼွမ်းၶႃႈ။ 32 သႅၼ် 32 သႅၼ် ပႆပႃးဝၢၼ်ႈၼွၵ်ႈ ပႆပႃးဝၢၼ်ႈၼွၵ်ႈထႅင်ႈၵွၼ်ႇ။ ႁဵတ်းၼႆမႃးယူႇၵူႈလိူၼ် ၸႂ်ႈတႄႉဢမ်ႇၸႂ်ႈၵေႃႈ ၽႂ်ဢမ်ႇႁတ်း ၸင်ႇလႆႈ ၸင်ႇလႆႈထၢမ်ၵေႃႉလႂ် မိူဝ်ႈမၢၼ်ႈယွၼ်းၵေႃႈ ၵူၼ်းၼႂ်းပွၵ်ႉဢမ်ႇလႆႈႁူႉငိၼ်း မီးတီႈ ၸေးလေးဢွင်ႇလႃႉလႄႈ လုင်းထုၼ်းဢူး ပွၵ်ႉ 2 ပွၵ်ႉ 2 ၶႃသွင်ၵေႃႉ ၶႃသွင်ၵေႃႉၵူၺ်း ၽႂ်ဢမ်ႇႁူႉ ၽႂ်ဢမ်ႇႁူႉလွင်ႈတၢင်းၸိူဝ်းၼႆႉၵေႃႈ ဢမ်ႇႁတ်းလၢတ်ႈၼႂ်းပၢင်ၵုမ် ယႃႇဝႃႈၶႃႈလၢတ်ႈ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉပဵၼ်ၵူၼ်းၼႂ်းပိူင် ၼႂ်းပိုၼ်ႉတီႈၶႃႈၼေႃႈ။ ၵူၺ်းၵႃႈ ပွၵ်ႉလႂ်ၼႆ ၶႃႈတေဢမ်ႇလၢတ်ႈၶႃႈၼႃႈ။ ၵူၺ်းၵႃႈ ဢၼ်တီႈၶဝ်လၢတ်ႈမႃးၼႆႉၵေႃႈ သမ်ႉပဵၼ်လိၵ်ႈတႆးပၢၼ်ၵဝ်ႇလႄႈ တေဢမ်ႇပေႃးၽဵၼ်ႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈၼႂ်းၸႄႈဝဵင်းလၢႆးၶႃႈၼႆႉ တေမီးသိုၵ်းမၢၼ်ႈၶဝ်ၵဵပ်းသိုၵ်းၵူႈလိူၼ် ၵူႈလိူၼ် 1 လိူၼ်ႁႃႈၵေႃႉၼႆၶႃႈၼေႃႈ။ ၵူၺ်းၵႃႈ သမ်ႉပဵၼ်ၵူၼ်းလူင်ပွၵ်ႉ ႁိုဝ် ၵူၼ်းလူင်ၼႂ်းၸႄႈဝဵင်းလၢႆးၶႃႈ ၵဵပ်းၵူၼ်းဢမ်ႇလႆႈ သမ်ႉဢဝ်ငိုၼ်းၵႂႃႇသႂ်ႇသၢင်ႈ ပၼ်တီႈၵူၼ်းလူင် ၼႂ်းပွၵ်ႉၼႂ်းယွမ်ႈ ယွၼ်းၼွမ်းၶႃႈၼေႃႈ။ သင်ဝႃႈ လုင်းၸေးလေးၵျေႃႇလႃႉ လုင်းၸေးလေးဢွင်ႇလႃႉ လႄႈ လုင်းထုၼ်းဢူးႁဝ်းၶႃႈ ၶႂ်ႈမီးၶေႃႈတူၵ်းထဵင် ႁိုဝ် ၶႂ်ႈပၼ်တၢင်းႁၼ်ထိုင်မႃး တီႈၶႃႈၸၢႆးဝၼ်း ပဵၼ်ၵူၼ်းဢွၵ်ႇၶၢဝ်ႇၼႆၵေႃႈ တၵ်ႉမႃးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ၵဝ်ၶႃႈၵေႃႈ လႆႈဢွၵ်ႇၶၢဝ်ႇၵႂႃႇၸိူင်ႉၼႆ။ ပဵၼ်ၸိူင်ႉႁိုဝ် ပေႃးဝႃႈ ပေႃႈလုင်းၶဝ်တင်းသွင်ၵေႃႉ ဢမ်ႇလႆႈႁဵတ်းတႄႉ ဢမ်ႇၸႂ်ႈတႄႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ တီႈၶႃႈႁဝ်းၸၢႆးဝၼ်းယူႇတႃႇသေႇၶႃႈၼႃ။ ၵူၺ်းၵႃႈ သင်ဝႃႈလႆႈႁဵတ်းၼႆၵေႃႈ ၵူၼ်းမိူင်းႁဝ်းၶႃႈတုၵ်ႉၶ ၵူၼ်းမိူင်းႁဝ်းၶႃႈၵိၼ်းၸႂ်ယူႇယဝ်ႉ။ ၵူၺ်းၵႃႈ ယႃႇႁႂ်ႈၵူၼ်းမိူင်းႁဝ်းၶႃႈ လႆႈပဵၼ်ၼမ်ႉႁူၼမ်ႉတႃ လႆႈႁႃၵိၼ် ယၢပ်ႇၽိုတ်ႇလႄႈ တႃႇတေလႆႈငိုၼ်းမႃးၼၼ်ႉ တေလႆႈဝႅၵ်ႇၶႃပိူၼ်ႈႁေ ႁႃၵိၼ်ၵူၺ်းႁႃႉၼႆၼၼ်ႉ ယူႇတီႈပေႃႈလုင်းၶဝ်တင်းသွင် မီးၸႂ်မႅတ်ႉတႃႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉတႄႉတႄႉၼႆၶႃႈၼေႃႈ။ သင်ဝႃႈပဵၼ်ၵႂႃႇယဝ်ႉ ဢမ်ႇမေႃႁူႉတူဝ်လႄႈ တိုၵ်ႉဢထမ်ႇမတဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်း ပေႃးဝႃႈၵူၼ်းမိူင်းၵေႃႉၼၼ်ႉ ဢမ်ႇႁတ်းတၢင်ႇၶိုၼ်ႈၵႂႃႇတီႈ ၼႂ်းၸဝ်ႈၼႃႈတီႈၸႄႈဝဵင်းလႄႈသင် ၼႂ်းၼႃႈတီႈဢိူင်ႇၼၼ်ႉလႄႈသင် ပေႃးၼႆၸိုင် ၶႃႈႁဝ်းၸၢႆးဝၼ်း တေတုၵ်းယွၼ်းၵႂႃႇတီႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းဢၼ်ယူႇဝႆႉ ၼႂ်းၼႃႈတီႈၵုမ်းၵမ်ၸိူဝ်းၼၼ်ႉ ႁႂ်ႈထတ်းသၢင်သေ တေပၼ်တၢမ်ႇတၢင်းၽိတ်းႁႃႉ ဢမ်ႇၼၼ် တေႁႂ်ႈၶဝ်ၸဝ်ႈၸွႆႈထတ်းသၢင်ပၼ် လွင်ႈတၢင်းဢၼ်လႆႈၵဵပ်းငိုၼ်းၵၼ် 30 သႅၼ် 30 သႅၼ်ပၢႆၸိူဝ်းၼႆႉ မၼ်းမီးလွင်ႈတၢင်းတႃႇတေယွၼ်းဢဝ်ၵႂႃႇႁဵတ်းဢီႈသင်ၼႆၶႃႈၼေႃႈ။ လွင်ႈတၢင်းဢၼ်ၼႆႉၵေႃႈ တေပဵၼ်မႃး တီႈၵူၼ်းမိူင်းလၢႆးၶႃႈၵေႃႉၼိုင်ႈ ပၼ်တၢင်းႁၼ်ထိုင်လႄႈ ယွၼ်းႁႂ်ႈၶႃႈႁဝ်းၸၢႆးဝၼ်းဢွၵ်ႇၶၢဝ်ႇ။ ၵူၺ်းၵႃႈ သမ်ႉမီးထႅင်ႈ ၶႃႈႁဝ်းလႆႈႁၼ်ၶလိပ်ႉဢၼ်ၼိုင်ႈ ဢွၵ်ႇမႃးဝႆႉဝႃႈ ၵူၼ်းၸႄႈဝဵင်းလၢႆးၶႃႈ မိူဝ်ႈလဵဝ်ၼႆႉ ၵူၼ်းၸူၼ် ၵူၼ်းၶီႈလၵ်ႉ လိူင်ႇၼမ်မႃးတိၵ်းတိၵ်း။ ၵူၺ်းၵႃႈ သိုၵ်းၵေႃႈ မီးၵူႈမဵဝ်း ဢၼ်ဝႃႈၼၼ်ႉ ၵူၼ်းသူႇသမ်းၵိၼ်ယႃႈမဝ်းၵမ်ၵေႃႈ ၼမ်လိူင်ႇၶိုၼ်ႈမႃးတႄႉတႄႉ။ မိူၼ်ၸိူင်ႉၼင်ႇ ၼႂ်းဝဵင်းၵေႃႈ တေမီးၸုမ်းပျီႇသူႉၸိတ်ႉလႄႈ သိုၵ်းမၢၼ်ႈယူႇယူႇ။ ႁဵတ်းသင်လႄႈ ပွတ်းတွၼ်ႈဢွၼ်ႇၼႆႉ တီႈတႄႉတႄႉၼၼ်ႉ သိုၵ်းဝႃႉၵေႃႈမီး သိုၵ်းပျီႇသူႉၸိတ်ႉၵေႃႈမီး သိုၵ်းၶူဝ်းၶဵဝ်ၵေႃႈမီး သိုၵ်းမၢၼ်ႈၵေႃႈမီး။ ႁဵတ်းသင်လႄႈ ယႃႈမႃႉ ယႃႈၽိၼ်ႇၽိူၵ်ႇ လိူင်ႇပေႃးၸွတ်ႇတူဝ်ႈဝဵင်းလၢႆးၶႃႈၵႂႃႇၼႆႉ ႁဵတ်းသင်လႄႈ ၵူၼ်းလူင်ၼႂ်းဢိူင်ႇၼႂ်းပွၵ်ႉႁဝ်းၶႃႈ ဢမ်ႇမေႃထတ်း ဢမ်ႇမေႃထိမ်ႇ ဢမ်ႇမေႃႁႄႉၵင်ႈယဝ်ႉၶႃႈၼႄႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၼႂ်းၸႄႈဝဵင်းလၢႆးၶႃႈ။ မိူၼ်ၸိူင်ႉၼင်ႇ ပွတ်းလႂ်တွၼ်ႈၼိုင်ႈ ဢၼ်တီႈမီးၵူၼ်းၸူၼ် ၵႂႃႇၸူၼ်လၵ်ႉၶုတ်းဢဝ် သၢႆၶေႃးၶမ်း ၼၢင်းယိင်းၵေႃႉၼိုင်ႈလႄႈ လႆႈၵႂႃႇငိုၼ်း 10 ပၢႆ ဢၼ်ဝႃႈၼၼ်ႉ မိူဝ်ႈၼႂ်းဝၼ်းထီႉ 30 5 လိူၼ် ပီ 2026 ပူၼ်ႉမႃးၼၼ်ႉၵေႃႈ တေမီးၵူၼ်းတေမိူဝ်းလၵ်ႉၸၵ်ႉၶုတ်းဢဝ်တီႈၼႂ်းၸႄႈဝဵင်းလၢႆးၶႃႈ ပွၵ်ႉႁူဝ်ၼွင် ဢၼ်ဝႃႈၼၼ်ႉ ဢေႃႈ ယွၼ်းၼွမ်းၶႃႈ ပွၵ်ႉႁူဝ်ၽၢႆ ဢၼ်ဝႃႈၼၼ်ႉ တေပဵၼ်မႃး ၽူႈလၵ်ႉၵူၼ်းၸူၼ် ၼမ်လိူင်ႇၶိုၼ်ႈမႃးလႄႈ ဢၼ်ပဵၼ်ၸဝ်ႈၼႃႈတီႈ ၽၢႆႇဢုပ်ႉပိူင်ႇဝၢၼ်ႈမိူင်းႁဝ်းၶဝ် လီလႆႈဢွၼ်ၵၼ်ၵူတ်ႇထတ်း လွင်ႈယႃႈမဝ်းၵမ်ၼႆႉ ႁႅင်းႁႅင်းပၼ်ဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႂ်းၸႄႈဝဵင်းလၢႆးၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ၸိူဝ်းၼႆႉ မၼ်းယူႇတီႈၽူႈဢုပ်ႉပိူင်ႇၵုမ်းၵမ်ၼႃႈတီႈႁဝ်းၶဝ် ယႃႇပၼ်လွင်ႈဢူၼ်ႈဢွၼ်ႇယွၼ်ႇယၢၼ်း လွင်ႈယႃႈမဝ်းၵမ်ၼႆႉ လီလႆႈဢဝ်ၶဵင်ႈၶဵင်ႈ လီလႆႈဢဝ်ႁႅင်းႁႅင်းၶႃႈဢေႃႈ။ လွင်ႈတၢင်းၸိူဝ်းၼႆႉတႄႉ ပဵၼ်မႃးၸိူင်ႉႁိုဝ်ၶႃႈ။ ၶႃႈ မိူဝ်ႈၼႆႉၵေႃႈ တေဢဝ်ပွတ်းပွတ်းဝႆႉၶႃႈၼေႃႈ။ ၶၢဝ်ႇၵေႃႈ ဢမ်ႇပေႃးၶႂ်ႈလႆႈၸႂ်ၶႃႈၼႃႈ၊ ၶႂ်ႈၼွၼ်းၶႃႈ။ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။